ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်းရုပ်ႈ ၽတ်ႉသ ၼႃႇ တေမီးလွင်ႈထိတိူဝ်ႉမႃး။ ပေႃးထိတိူဝ်ႉၼႆၵေႃႈ သမ်ႉတေပဵၼ်သင်မႃး တေပဵၼ်မႃးဝေႇတၼႃႇၼၼ်ႉၼႃႇ ၼႃႇ တေပဵၼ်မႃးဝေႇတၼႃႇ။ ပေႃးပဵၼ်မႃးဝေႇတၼႃႇၼႆၵေႃႈ သမ်ႉတေပဵၼ်မႃး ပေႃးပဵၼ်မႃးဝေႇတၼႃႇၼႆၵေႃႈ ဢၼ်ၶႅမ်ႉမႃး ဢၼ်ၶႅမ်ႉမႃး သမ်ႉတေမီးမႃး သမ်ႉတေပဵၼ်မႃးၸႂ်တၼ်ႇႁႃႇ။ ပေႃးပဵၼ်မႃးၸႂ်တၼ်ႇႁႃႇ သပ်းပႅၼ်းဢႃႉ ဢလူဝ်း ၶႅမ်ႉၼႃႇ ဢေႈ ႁဝ်းၵိၼ်ၵေႃႈဝၢၼ်ၼႃႇ ဢေႈ ၶႂ်ႈၵိၼ်ထႅင်ႈဢိူဝ်ႈၼႆ ၸႂ်သပ်းပႅၼ်းတၼ်ႇႁႃႇ သမ်ႉပဵၼ်မႃး ပဵၼ်မႃးၸႂ်မိုတ်ႈမၵ်ႉဢွၼ်တၢင်း ၼေႃႈ ၸႂ်မိုတ်ႈမၵ်ႉ။ ပေႃးဝႃႈၸႂ်မိုတ်ႈမၵ်ႉဢႃႉ သမ်ႉပဵၼ်ၸႂ်သပ်းပႅၼ်းဢႃႉ ၼေႃႈ ၸႂ်သပ်းပႅၼ်းၼႆႉ ႁွင်ႉဝႃႈ ဢုပႃႇတၢၼ်ႇၼၼ်ႉၼေႃႈ။ ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်းရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇၼၼ်ႉ ပဵၼ်ၸႂ်သပ်းပႅၼ်းဢႃႉ။ ပေႃးၸႂ်သပ်းပႅၼ်းဢႃႉ သမ်ႉၶႂ်ႈလႆႈထႅင်ႈ သမ်ႉတေႁႅၼ်းပွင်ၶိုၼ်းႁဵတ်းထႅင်ႈ သမ်ႉပဵၼ်ၵမ်ႇမၽဝ။ ပေႃးပဵၼ်ၵမ်ႇမၽဝယဝ်ႉၼႆၵေႃႈ သမ်ႉၶိုၼ်းၵႂႃႇၸၢပ်ႈထႅင်ႈ ၸႃႇတိ ၸရႃႇ မရၼ ၼႆ ၸင်ႇဝႃႈ မၼ်းပဵၼ် 12 ဢၼ်ၼႆႉ မၼ်းထူင်ထူင်ထဵဝ်ထဵဝ်ၼႆႉ ပွင်ႇဝႃႈ ဢင်ႇၵႃႇ 12 ဢၼ်ၼၼ်ႉ ပွင်ႇဝႃႈ မၼ်းပဵၼ်ၵႂၢမ်းၸၢပ်ႈမၼ်းၵူၺ်း။ တီႈတႄႉမၼ်းပဵၼ် ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ႁေလႄႈ သၽေႃးတြႃး သင်ႇၶႃႇရမၼ်း ဝၢႆႇပၼ်ႇၵၼ်ၼၼ်ႉၼႆႉ။ ပေႃးဢမ်ႇႁူႉႁေလႄႈႁဵတ်း ပေႃးႁဵတ်းၵေႃႈ သမ်ႉပဵၼ်လွင်ႈတႄႇတင်ႈ တႄႇတင်ႈၵေႃႈ ပဵၼ်မႃးယုၵ်ႉၼၢမ်ႇ ပေႃးမီးယုၵ်ႉၼၢမ်ႇၵေႃႈ သမ်ႉတေမီးမႃး တႃႁူၶုၼ်ၼင်သူပ်းတူဝ်ၸႂ် ပေႃးမီးတႃႁူၶုၼ်ၼင်သူပ်းတူဝ်ၸႂ်ၵေႃႈ တေမီးဢၼ်လေႃႇဢၼ်တေႃႇမၼ်းမႃး ပေႃးမီးဢၼ်လေႃႇဢၼ်တေႃႇ ၽတ်ႉသမၼ်းမႃးၵေႃႈ သမ်ႉတေမီးဢၼ်ႁူႉၸဵပ်းႁူႉၶိုၼ်ႈ ဝေႇတၼႃႇမၼ်းမႃး ပေႃးမီးဝေႇတၼႃႇမႃးၵေႃႈ သမ်ႉတေပဵၼ်ဢၼ်ၸႂ်ၸပ်းမၼ်းမႃး ပေႃးပဵၼ်ၸႂ်ၸပ်းၵေႃႈ သမ်ႉတေပဵၼ်ၸႂ်မၵ်ႉမၼ်းမႃး ပေႃးပဵၼ်ၸႂ်မိုတ်ႈမၵ်ႉမၼ်းမႃးၵေႃႈ သမ်ႉတေပဵၼ်ၸႂ်ၸပ်း ႁႅၼ်းပွင်တၼ်း ဢုပႃႇတၢၼ်ႇၼၼ်ႉမႃး ပေႃးပဵၼ်ဢုပႃႇတၢၼ်ႇမႃးၵေႃႈ သမ်ႉတေၶႂ်ႈႁဵတ်းသၢင်ႈႁၢင်ႈပွင် သမ်ႉပဵၼ်ၵမ်ႇမၽဝ ပေႃးႁဵတ်းၵမ်ႇမၽဝၵေႃႈ သမ်ႉၶဝ်ႈပဵၼ်ၵႂႃႇထႅင်ႈၸႃႇတိ ဢၼ်ၵႂႃႇတႄႇတင်ႈ ပေႃးပဵၼ်ၸႃႇတိ တႄႇတင်ႈမႃးၵေႃႈ သမ်ႉတေၺႃးၸရႃႇမရၼၼႆ။ ဢၼ်ၼႆႉမၼ်းပဵၼ်တူၼ်ႈၶၼ်ႇထႃႇႁဝ်း မၼ်းပဵၼ်တူၼ်ႈၶၼ်ႇထႃႇ ဢၼ်ၼႆႉ ဢၼ်ပဵၼ်မႃးတူၼ်ႈၶၼ်ႇထႃႇၼႆႉၼႆႉ ဢူင်ႇၽြႃးၵိုတ်းလႄႈၼႆႉ ၽႂ်ၵေႃႈဢမ်ႇၵိုတ်းလႆႈ။ ၽြႃးပဵၼ်ၸဝ်ႈသူႇလႄႈၵေႃႈဝႃႈ ၵိုတ်းႁေၵမ်း တူၼ်ႈၶၼ်ႇထႃႇၼႆႉ ယႃႇပေၵႂႃႇၼႆႉ မၼ်းဢမ်ႇလႆႈပဵၼ်သၽႃႇဝတြႃး သင်ႇၶႃႇရၼႃႇ သမ်ႇသရႃႇၼႃႇ ပဵၼ်သၽႃႇဝတြႃး တူဝ်ၶၼ်ႇထႃႇၼႆႉ မၼ်းပၼ်ႇၸၢၵ်ႈၵႂႃႇၼႆႉ ဢၼ်ၼႆႉႁွင်ႉဝႃႈ သမ်ႇသရႃႇၼႆႉ ပဵၼ်ဢၼ်ၼႆႉ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ။ တြႃးမိူဝ်ႈၼႆႉၼႆႉ မၼ်းပဵၼ်တြႃး ပတိၸ်ႉၸသမုပ်ႉပၢတ်ႈၼႆႉ ဢၼ်သမ်ႇသရႃႇႁဵတ်းႁိုဝ်ဝႆႉပၼ်ၼႆႉၼႆႉ မၼ်းၼႆႉၼႆႉပၼ်ႇၵႂႃႇ ၵႃႈၼႆႉသမ်ႉၼႄပႃး ပတိၸ်ႉၸသမုပ်ႉပၢတ်ႈ မၼ်းသမ်ႉၼႄပႃးတီႈဢၼ်ၸပ်းၵၼ်ၼၼ်ႉၼႃႇၼေႃႈ တီႈဢၼ်ၸပ်းၵၼ်ၼႆႉ သင်ႇၶႃႇရ ပိတ်ႉၸယႃႇ ဝိၺ်ႇၺႃႇၼမ်ႇၼႆႉ ဢၼ်ၼၼ်ႉမၼ်းပဵၼ်တီႈဢၼ် ၶိူင်ႈသၢင်ႈႁၢင်ႈပွင်ႁေလႄႈ မၼ်းၵေႃႈၸပ်းပဵၼ်တီႈတင်ႈၼၼ်ႉ တီႈတင်ႈဝိၺ်ႇၺၢၼ်ႇၼၼ်ႉ ပဵၼ်ဢၼ်ၼိုင်ႈ တီႈဢၼ်ၸပ်းမၼ်း ၼေႃႈ တီႈၸပ်းမီးသၢမ်ဢၼ်ၼၼ်ႉၼႃႇ။ သင်ႇၶႃႇရ ပိတ်ႉၸယႃႇ ဝိၺ်ႇၺၢၼ်ႇၼၼ်ႉ ပဵၼ်ၸပ်းၼိုင်ႈ၊ ဝေႇတၼႃႇ ပိတ်ႉၸယႃႇ တၼ်ႇႁႃႇၼၼ်ႉ ပဵၼ်ဢၼ်ၼိုင်ႈ၊ ၵမ်ႇမၽဝ ပိတ်ႉၸယႃႇ ၸႃႇတိ ၼေႃႈ ၼၼ်ႉ ဢဝ်ၼႂ်းပတိၸ်ႉၸသမုပ်ႉပၢတ်ႈဝႃႈ ဢၼ်ၼႆႉမၼ်းပဵၼ်တူၼ်ႈၶၼ်ႇထႃႇႁဝ်း ထႅဝ်သဵၼ်ႈတြႃးဢၼ်ပဵၼ်ၵႂႃႇၼၼ်ႉၼေႃႈ ၼေႃႈ ၵိုတ်းလႄႈၼႆႉ မၼ်းပႆႇ ဢူင်ႇၽြႃးၼႆႉၵေႃႈ မၼ်းၵိုတ်းလႄႈဢၼ်ၼႆႉ တႃႇတေႁႂ်ႈမၼ်းၶၢတ်ႇၼၼ်ႉ မၼ်းတေမီး ၺၢၼ်ႇၽြႃးပဵၼ်ၸဝ်ႈၶဝ်ဝူၼ်ႉဝႃႈ ႁၼ်ဝႃႈ ဢေႃႈ မၼ်းၸပ်းၵၼ်ၵႂႃႇၼႆၼႆႉ ပေႃးဝႃႈႁူႉဝႃႈ ၵွပ်ႈပိူဝ်ႈႁဵတ်းဢၼ်ၼႆႉလႄႈ မၼ်းပဵၼ်ဢၼ်ၼၼ်ႉၼႆ ႁူႉဝႃႈတီႈသိုပ်ႇမၼ်းၼၼ်ႉၼႆၵေႃႈ ပေႃးႁူႉႁၼ်တီႈသိုပ်ႇမၼ်းၵေႃႈ မိူၼ်ၼင်ႇၸိူၵ်ႈၼိုင်ႈသဵၼ်ႈၼႆႉ ႁဝ်းႁၼ်တီႈသိုပ်ႇမၼ်းၼႆၵေႃႈ တီႈဢၼ်သိုပ်ႇမၼ်းၼၼ်ႉ ၼေႃႈ ပေႃးသိုပ်ႇၵႂႃႇတိၵ်းတိၵ်းၼႆ မၼ်းတေယၢဝ်းၵႂႃႇတိၵ်းတိၵ်းၼႃႇ ၸိူၵ်ႈၼႆႉ။ ပေႃးဝႃႈႁဝ်းႁူႉၸၵ်းတီႈသိုပ်ႇမၼ်းၼႆၵေႃႈ လုၵ်ႉတီႈသိုပ်ႇမၼ်းၼၼ်ႉ ပေႃးႁဝ်းၵႄႈပႅတ်ႈၵေႃႈ ၸိူၵ်ႈၼႆႉမၼ်းၶၢတ်ႇလႆႈ ၼႆ ပွင်ႇဝႃႈၼႆ ပတိၸ်ႉၸသမုပ်ႉပၢတ်ႈၼႆႉ။ တႄႉဝႃႈ ႁႂ်ႈလႆႈႁူႉၸၵ်း တီႈဢၼ်ၸပ်းၵၼ် ၵပ်းၵၼ် သိုပ်ႇၵၼ်ၼၼ်ႉၼႆႉ ပေႃးႁူႉၸၵ်းတီႈၵပ်းတီႈသိုပ်ႇၵၼ်ၵေႃႈ ႁဝ်းၸၢင်ႈၵႄႈလိတ်ႈပႅတ်ႈၵႃႈပုၼ်ႉ ႁဝ်းၸၢင်ႈတႅပ်းၶၢတ်ႇပႅတ်ႈၵႃႈပုၼ်ႉၼႆ ႁဝ်းၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈသမ်ႇသရႃႇ ၼႆ ၶႂ်ႈဝႃႈၸိူင်ႉၼႆလႄႈ ၸင်ႇဝႃႈၼႄပၼ်ပႃး တီႈဢၼ်ၵၢႆႇၸပ်းၵၼ် တီႈဢၼ်လုၵ်ႉတီႈၼိုင်ႈတီႈၼိုင်ႈ မၼ်းၶၢမ်ႈၶူဝ်ၵႂႃႇၸူးၵၼ်ၼၼ်ႉၼႃႇ။ သင်ႇၶႃႇရ ပိတ်ႉၸယႃႇ ဝိၺ်ႇၺႃႇၼ ၼႆၵေႃႈ တီႈဢၼ်ၼႆႉ ပဵၼ်ဢၼ်ၼိုင်ႈဝႃႈ ၼေႃႈ လုၵ်ႉတီႈသင်ႇၶႃႇရ ၶိူင်ႈသၢင်ႈႁၢင်ႈပွင်ႁေလႄႈ မၼ်းၵေႃႈပဵၼ်ဝိၺ်ႇၺၢၼ်ႇ ၼေႃႈ။ ဝိၺ်ႇၺႃႇၼ ၼေႃႈ မၼ်းပဵၼ်ဝႃႈ ၸိုဝ်ႈဝႃႈ ဝိၺ်ႇၺၢၼ်ႇၶွၼ်ငဝ်းၼၼ်ႉၼႃႇ။ သင်ႇၶႃႇရ ပိတ်ႉၸယႃႇ ဝိၺ်ႇၺႃႇၼ ၼႆႉ ဝိၺ်ႇၺႃႇၼ ၼႆႉ ပွင်ႇဝႃႈ မၼ်းပဵၼ်ဢၼ်ႁူႉ ၼေႃႈ။ လုၵ်ႉတီႈမၢၵ်ႇတႃႁေလႄႈ မၼ်းၵေႃႈႁၼ်ႁၢင်ႈၽၢင်ၵေႃႈ ပဵၼ်ၸၵ်ႉၶုဝိၺ်ႇၺၢၼ်ႇ ၼေႃႈ။ လုၵ်ႉတီႈႁူႁေ ၵႂႃႇငိၼ်းၼႆႉၵေႃႈ မၼ်းပဵၼ် သေႃးတဝိၺ်ႇၺၢၼ်ႇ။ လုၵ်ႉတီႈၶူႈလင်ႁေ ၵႂႃႇငိၼ်းဢၢႆသဵဝ်ႈၵေႃႈ ပဵၼ်ၶၼ်ႇဝိၺ်ႇၺၢၼ်ႇ။ လုၵ်ႉတီႈလိၼ်ႉႁေလႄႈ ၵႂႃႇႁူႉဢရသႃႇၵေႃႈ ပဵၼ်ၸိဝ်ႇႁႃႇဝိၺၢၼ်ႇ၊ လုၵ်ႉတီႈတူဝ်ႁေ ၵႂႃႇထူၺ်ႈတိူဝ်ႉၺႃးၵေႃႈ ပဵၼ်ၵႃႇယဝိၺၢၼ်ႇ ၸိူဝ်းၼႆႉၼေႃႈ။ မၼ်းလုၵ်ႉတီႈၸႂ်ဝူၼ်ႉဢွၵ်ႇၵေႃႈ မၼေႃးဝိၺၢၼ်ႇၼႆႉ ပဵၼ်ဝိၺၢၼ်ႇဢၼ်ၼႆႉ မၼ်းၸိုဝ်ႈဝႃႈ ဝိၺၢၼ်ႇၶွၼ်ငဝ်းၼၼ်ႉ။ ၵမ်းႁဝ်းတေၵႂႃႇပွင်ႇဢၼ်ၼၼ်ႉၼေႃႈ။ ၼႆႉမၼ်းပဵၼ်တီႈၸပ်းၵၼ်ၼႃႇ။ လုၵ်ႉတီႈတႃႁေ ႁၼ်ၼႆၵေႃႈ မၼ်းပဵၼ်တီႈၸပ်း ႁဝ်းတႅပ်းပႅတ်ႈလႆႈဢႃႈ။ ယႃႇပေႁၼ်ၼႆၵေႃႈ ႁဝ်းလပ်းတႃဝႆႉၼေႃႈ။ ႁၼ်မႃးၼႆၵေႃႈ ႁဝ်းယၵ်ႉပဵၼ်လူႉပႅတ်ႈ။ လုၵ်ႉတီႈႁူငိၼ်းၼႆၵေႃႈ ယႃႇပေငိၼ်းၵေႃႈ ႁဝ်းဢိုတ်းႁူဝႆႉၵေႃႈ မၼ်းငိၼ်း။ လုၵ်ႉတီႈငိၼ်းၼႆႉ ႁဝ်းတႅပ်းပႅတ်ႈ ဝႃႈသဵင်ၼႆႉပဵၼ်လူႉၵူၺ်းၼႆၵေႃႈ မၼ်းၽိူဝ်းလၢမ်းၵႂႃႇၼၼ်ႉၼႃႇ။ လုၵ်ႉတီႈၶူႈလင်ၵေႃႈ မိူၼ်ၼၼ်ၼႃႇ၊ လုၵ်ႉတီႈလိၼ်ႉၵေႃႈ မိူၼ်ၼၼ်၊ လုၵ်ႉတီႈတူဝ်ၵေႃႈ မိူၼ်ၼၼ်ၼႃႇ။ မၼ်းတေမီးမႃး ၽတ်ႉသပၸ်ႉၸယဝေႇတၼႃႇ။ လုၵ်ႉတီႈၽတ်ႉသဢၼ်ၵေႃႈ ယႃႇပေႁႂ်ႈမၼ်းပဵၼ်ဝေႇတၼႃႇၼၼ်ႉ။ ပဵၼ်မႃးဝေႇတၼႃႇၵေႃႈ ႁဝ်းဢဝ်ၺၢၼ်ႇႁေတႅပ်းပႅတ်ႈဝေႇတၼႃႇၼႆႉ မၼ်းပဵၼ်သၽေႃးပဵၼ်လူႉၵူၺ်းၼႆ ႁဝ်းပွင်ႇၸႂ်ၸိူင်ႉၼႆၼႆ ပွင်ႇဝႃႈ မၼ်းၵူးၶဝ်ႈၵႂႃႇၸူး ၽၢႆႇၼႃႈၼၼ်ႉထႅင်ႈ မၼ်းတီႈဢၼ်တႅပ်းၶၢတ်ႇၼႆႉ ၵေႃႈၼႆႉၵေႃႈ တႅပ်းၶၢတ်ႇလႆႈၼႃႇ။ ဝေႇတၼႃႇပၸ်ႉၸယတၼ်ႇႁႃႇၼႆႉၵေႃႈ ပဵၼ်တီႈဢၼ်ၸပ်းၵၼ်ဢၼ်ၼိုင်ႈ တီႈဢၼ်သိုပ်ႇၵၼ်ဢၼ်ၼိုင်ႈ။ ဝေႇတၼႃႇၼႆႉ ၸၢင်ႈပဵၼ်မႃးတၼ်ႇႁႃႇ ယၢင်ႇမၼ်းတေပဵၼ်တၼ်ႇႁႃႇၼၼ်ႉ ဢဝ်ၺၢၼ်ႇၸိမ် ဢဝ်သတိၸိမ် ႁၼ်ဝေႇတၼႃႇၵေႃႈ ႁႂ်ႈႁၼ်ၵႂႃႇပဵၼ်လူႉ၊ ယႃႇပေပဵၼ်ၸႂ်လေႃးၽ ယႃႇပေပဵၼ်ၸႂ်တေႃးသ ႁႂ်ႈလႆႈပဵၼ်ၸႂ်ၺႃႇၼ ဢၼ်ဝႃႈၼၼ်ႉ။ မႃးႁၼ်တီႈၸပ်းမၼ်းၼႆ မၼ်းတေပဵၼ်တီႈဢၼ်တႅပ်းၶၢတ်ႇမၼ်းလႆႈ ဢၼ်ၼၼ်ႉ။ ၵမ်ႇမပၸ်ႉၸယ ၸႃႇတိ ပေႃးဝႃႈႁဵတ်းသၢင်ႈႁၢင်ႈပွင်ၵႂႃႇၵေႃႈ မၼ်းတေၵႂႃႇတႄႇတင်ႈၸႃႇတိထႅင်ႈၼႆ။ ဢၼ်ၼႆႉပဵၼ်လၢတ်ႈၼႄပၼ်တီႈၸပ်းမၼ်းသၢမ်ဢၼ်ၼႆ။ ပေႃးႁၼ်တီႈၸပ်းမၼ်းၸိူင်ႉၼႆ ပွင်ႇဝႃႈ မၼ်းႁူႉပွင်ႇဝႃႈ ဢေႃႈ လေႃးၵသင်ႇၶႃႇရလူင် ယုၵ်ႉၼၢမ်ႇၶၼ်ႇထႃႇလူင် ပဵၼ်မႃးၼႆႉ မၼ်းၸိုဝ်ႈဝႃႈ ၶုၼ်သၵ်ႉၵျႃးၽၢၼ်ႇမႃး ဢမ်ႇၸိုဝ်ႈ၊ ထႃႇဝရၽြႃးၽၢၼ်ႇမႃးၵေႃႈ ဢမ်ႇၸိုဝ်ႈ၊ ၽြႃးၽၢၼ်ႇမႃးၵေႃႈ ဢမ်ႇၸိုဝ်ႈ ၼေႃႈ၊ ယူႇလွၵ်ႇယူႇလၢႆး ဢမ်ႇမီးလွင်ႈမီးတၢင်းႁၢင်ႈလႄႈ ပဵၼ်မႃးၵေႃႈ ဢမ်ႇၸိုဝ်ႈ။ ဢေႃႈ မၼ်းပဵၼ်ၵွပ်ႈပိူဝ်ႈ ၶိုင်သၢင်ႈႁၢင်ႈပွင်လႄႈ ဢိင်ပိုင်ႈလူၺ်ႈ ႁဵတ်ႇၽူၼ် ဢၵျွင်းဢၵျူဝ်းလႄႈ ပဵၼ်မႃးၼႆ ပေႃးပွင်ႇၸိူင်ႉၼႆၼႆ ပွင်ႇဝႃႈ မၼ်းၵၢင်းယၢၼ်လႄႈ လွင်ႈသတ်ႉသတတိတ်ႉထိ ဢုၵ်ႉၸေႇတတိတ်ႉထိ ၸိူဝ်းၼၼ်ႉ မၼ်းၵၢင်းယၢၼ်လႄႈ တိတ်ႉထိ 62 မဵဝ်းၼႃႇ ၸင်ႇဝႃႈ ပတိၸ်ႉၸသမုပ်ႉပၢတ်ႈၼႆ ပေႃးဢမ်ႇပွင်ႇၸႂ်ၵေႃႈ သမ်ႉတေဝႃႈပဵၼ်ၵဝ်မႂ်းၶိင်းၼၢႆးယိင်းၸၢႆးၼႆ ဢၼ်ၼႆႉမၼ်းပဵၼ် ထႅဝ်ပဵၼ်တြႃးပဵၼ်ၸဝ်ႈ ထႅဝ်ပဵၼ်တြႃးၼေႃႈၼၼ်ႉ ထမ်ႇမသၽႃႇဝၼေႃႈ မၼ်းၵႂႃႇၸိူင်ႉၼႆၼႆ တေလႆႈပွင်ႇၸႂ်ၸိူင်ႉၼႆ။ ပေႃးဝႃႈ ၶိုင်သၢင်ႈႁၢင်ႈပွင်ၵႂႃႇၸိူင်ႉၼႆယဝ်ႉၼႆ ၼေႃႈ ၵမ်ႇမၽဝပၸ်ႉၸယႃႇ ၸႃႇတိၼႆ ပေႃးဝႃႈ ၵမ်ႇမၽဝ ႁဝ်းႁဵတ်းသၢင်ႈႁၢင်ႈပွင် သင်ႇၶႃႇရၸိူဝ်းၼႆႉ ႁဝ်းႁဵတ်းသၢင်ႈႁၢင်ႈပွင်ၵႂႃႇၸိူဝ်းၼႆႉၼႆ မၼ်းသမ်ႉပဵၼ်ဝူတ်ႈပဵၼ်ဝဵၼ်းၵႂႃႇၼၼ်ႉၼႃႇ။ ၵၢမ်ႇမၼ်းဢထမျွၵ်ႉၵႂႃႇ မၼ်းပဵၼ်ဝူတ်ႈပဵၼ်ဝဵၼ်းၵႂႃႇ ၵေႃႈၸိူင်ႉၼႆလႄႈ ၸင်ႇဝႃႈမႃးၼႄဝႆႉ ဝူတ်ႈဝဵၼ်းၼႆႉ မၼ်းမီးယူႇသၢမ်မဵဝ်း ၼေႃႈ။ သၢမ်မဵဝ်းၼၼ်ႉ ပဵၼ်သင် ၵိလေႇသဝူတ်ႈ ၵမ်ႇမဝူတ်ႈ ဝိပႃႇၵဝူတ်ႈၼႆ။ ဢၼ်ၼႆႉ မၼ်းသပ်းလႅင်းၼႄပၼ်လွင်ႈလူၺ်ႈ ၼႂ်းတူဝ်ၶၼ်ႇထႃႇႁဝ်းၼၼ်ႉ မၼ်းပဵၼ်ၵႃႈ ဢမၼ်ႇ ပတိၸ်ႉၸသမုပ်ႉပၢတ်ႈၼႆႉ မၼ်းၸိုဝ်ႈဝႃႈ မၼ်းပဵၼ်တီႈၶႅပ်းမူၼ်းတၢင်းၼွၵ်ႈၼၼ်ႉၸိုင် မၼ်းပဵၼ်တီႈၼႂ်းတူဝ်ႁဝ်းၼႆႉ။ ၵမ်ႇမဝူတ်ႈၼႆႉၵေႃႈ ပဵၼ်ၼႂ်းတူဝ်ၼႆႉ ၼေႃႈ၊ ၵိလေႇသဝူတ်ႈၼႆႉ ပဵၼ်ၼႂ်းတူဝ်ၼႆႉ၊ ဝိပႃႇၵဝူတ်ႈၼႆႉၵေႃႈ ပဵၼ်တီႈတူဝ်ႁဝ်းၼႆႉဢႃႈ။ ၵိလေႇသဝူတ်ႈဢၼ်ၼၼ်ႉၼၼ်ႉ ပေႃးမီးတူဝ်ၶၼ်ႇထႃႇၼႆ မၼ်းလွတ်ႈႁူဝ်ၽႂ် ၸဵမ်မိူဝ်ႈတႄႇၵိူတ်ႇ ဢွၵ်ႇပဵၼ်မႃးပဵၼ်လုၵ်ႈဢွၼ်ႇလႅင်ၼၼ်ႉၵေႃႈ မၼ်းပေႃးမီးၵိလေႇသဝူတ်ႈဢႃႈ။ ႁဵတ်းသင်လႃႇ တွင်ႉမႆႈသႆႈလိူတ်ႇမႃး လုၵ်ႈဢွၼ်ႇၵေႃႈ မၼ်းၵေႃႈၶႂ်ႈၵိၼ်ၶႂ်ႈယႅမ်ႉ၊ မၼ်းမေႃလၢတ်ႈၵႂၢမ်းၵေႃႈ မၼ်းၵေႃႈႁွင်ႉႁႆႈၼၼ်ႉၼႃႇ။ ဢူႈမႄႈၵေႃႈ ဢဝ်ၼူမ်းဢွၼ်ႇသင်သွမ်ႈပၼ်မၼ်းၼႆ မၼ်းၵေႃႈလႆႈၵိၼ်ၸွမ်းၵိလေႇသဝူတ်ႈၼၼ်ႉၼႃႇ။ ၸိူဝ်းဢၼ်ႁဝ်းႁႃၵိၼ်ႁႃယႅမ်ႉၸိူဝ်းၼႆႉ ၵႂႃႇၸၢႆႇၵၢတ်ႇၸၢႆႇၽၵ်းၸၢႆႇယိူဝ်ႈ ႁုင်ႁုင်တူမ်ႈတူမ်ႈၸိူဝ်းၼႆႉ မၼ်းပဵၼ်ၵွပ်ႈသင် ၵိလေႇသဝူတ်ႈၼၼ်ႉၼႃႇ။ ပေႃးမီးတူဝ်ၶၼ်ႇထႃႇ ဢမ်ႇလဵင်ႉမၼ်းၵေႃႈ မၼ်းဢမ်ႇလႆႈၼၼ်ႉၼႃႇ ၼေႃႈ။ ၵဝ်တေဢမ်ႇၵိၼ်သင်ၼႆ မၼ်းဢမ်ႇလႆႈလူး။ သပ်ႉပေႇ သတ်ႉတႃႇ ဢႃႇႁႃႇရထိတိၵႃႇၼႆ သတ်ႉတဝႃႇၼႆႉ မၼ်းလႆႈဢိင်ပိုင်ႈဢႃႇႁႃႇရ တၢင်းၵိၼ်တၢင်းယႅမ်ႉၼႆၵေႃႈ ၵႃႈလႆႈႁႃလဵင်ႉမၼ်းၼႃႇ။ ဢၼ်ၼႆႉပဵၼ်ၵိလေႇသဝူတ်ႈ ၼေႃႈ။ ၵမ်ႇမဝူတ်ႈၼႆၵေႃႈ ဢၼ်ႁဝ်းလႆႈႁဵတ်းသၢင်ႈႁၢင်ႈပွင်ၼၼ်ႉၼႃႇ ၼေႃႈ။ ပေႃးမီးၵိလေႇသဝူတ်ႈၼႆၵေႃႈ ပေႃးဢမ်ႇၵႂႃႇႁႃၵိၼ်ႁႃယႅမ်ႉၵေႃႈ မၼ်းဢမ်ႇလႆႈလူး။ ၵႂၢမ်းႁဝ်းဝႃႈၼႃႇ တိၼ်မိုဝ်းပဵၼ်ၶႃႈတွင်ႉ ၽႂ်ဢမ်ႇႁွင်ႉပၼ်လၢႆၼႆ တူဝ်ႁဝ်းၵႃႈလႆႈလုၵ်ႉႁဵတ်း ၵမ်ႇမၽဝ ၵမ်ႇမဝူတ်ႈ ဢၼ်ၼၼ်ႉၼႃႇ တူဝ်ၸဝ်ႈၵဝ်ႇလႆႈၵႂႃႇႁဵတ်းသၢင်ႈႁၢင်ႈပွင် ပိူၼ်ႈႁႅၼ်းၶဝ်ႈ ၽိူၼ်ၶဝ်ႈၽိူၼ်ၽၵ်း မႃးတမ်းပၼ်ၽၢႆႇၼႃႈႁဝ်း ႁဝ်းၼင်ႈယူႇၸိူင်ႉၼႆၼႆၵေႃႈ ၶဝ်ႈၽၵ်းမၼ်း လၼ်ႇၶဝ်ႈမႃးၼႂ်းၶေႃးႁဝ်းၵူၺ်းလူင်။ ၵမ်ႇမဝူတ်ႈ ဢၼ်ဝႃႈ တူဝ်ႁဝ်းလႆႈလုၵ်ႉႁဵတ်း မိုဝ်းႁဝ်းလႆႈယိပ်းဢဝ်ၶဝ်ႈ မႃးသွမ်သႂ်ႇၼႂ်းသူပ်းႁဝ်း တူဝ်ၸဝ်ႈၵဝ်ႇလႆႈႁဵတ်း ၵမ်ႇမဝူတ်ႈၼႃႇ။ ပိူဝ်ႈၼၼ်ၵေႃႈ ၼႆႉပဵၼ်ၵိလေႇသဝူတ်ႈ ၵမ်ႇမဝူတ်ႈ ဝိပႃႇၵဝူတ်ႈ ဢၼ်ၼၼ်ႉ သမ်ႉမႃးထႅင်ႈဢၼ်ၼႃႇ။ ဝူတ်ႈမီးသၢမ်ပႃး ဢၼ်ၼၼ်ႉ ဢဝ်ဝိပႃႇၵဝူတ်ႈ ဢၼ်ၼၼ်ႉ ၸၢတ်ႈၵွၼ်ႇဝၼ်းလင် ႁဝ်းလႆႈႁဵတ်းမႃးၵေႃႈ ၸၢတ်ႈၼႆႉၵေႃႈ ဝူတ်ႈၵၢမ်ႇမၼ်းၼၼ်ႉ ဢဵၼ်ႁႅင်းၵၢမ်ႇမၼ်း မႃးတုမ်ႉယွၼ်ႈႁဝ်းၼႆႉ ဢၼ်ၼႆႉမၼ်းပဵၼ်ၵမ်ႇမဝူတ်ႈဢႃႈ။ ပေႃးဢမ်ႇပွင်ႇၸႂ် ပေႃးဢမ်ႇပွင်ႇၸႂ်လွင်ႈလူၺ်ႈ ၵမ်ႇမသၵတႃႇ သမ်ႇမႃႇတိတ်ႉထိ ၵမ်ႇမဝူတ်ႈ ဢၼ်ဝႃႈၼႆႉၼႆၵေႃႈ ႁဝ်းတေၵႂႃႇၼႄတၢင်းၽိတ်းသႂ်ႇၵေႃႉၼၼ်ႉၵေႃႉၼႆႉ။ ၼေႃႈ။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈၼႆႉၵေႃႈ တေဝတတ်ႈမႃး လၼ်ႇမၼ်းၸဝ်ႈၵူႈမဵဝ်းမဵဝ်း မႃးႁဵတ်းတီႈမၼ်းၸဝ်ႈၵူႈမဵဝ်းမဵဝ်းၼႆႉ မၼ်းၸဝ်ႈဢမ်ႇၸဵပ်းၸႂ်တီႈၼိူဝ်တေဝတတ်ႈလူင်။ ဢေႃႈ မၼ်းၸဝ်ႈဝႃႈ ပဵၼ်ဝူတ်ႈၵဝ်ဝၼ်းလင် ၵဝ်လႆႈႁဵတ်းမႃး ၼႆႉမၼ်းမႃးတွပ်ႇၵဝ်ၵူၺ်း မၼ်းပွင်ႇၸႂ်ၸိူင်ႉၼႆ။ သိင်ႇသမႃႇၼ မႃးၶႃႉၶၢႆမၼ်းၸဝ်ႈၼႆႉၵေႃႈ ဢေႃႈ ၸၢတ်ႈၵွၼ်ႇဝၼ်းလင် ၵဝ်ၵေႃႈယၢမ်ႈၵႂႃႇသႄႉၼႄးပိူၼ်ႈမႃး ၶႃႉၶၢႆဢဝ်ၼႃႈ ဢဝ်လွင်ႈၼၢင်းယိင်း ၶႃႉၶၢႆသရေႇပိူၼ်ႈမႃးလႄႈ ၼႆႉပဵၼ်ဝူတ်ႈၵဝ်မႃးတွပ်ႇၵူၺ်းၼႆ။ ၽြႃးပဵၼ်ၸဝ်ႈ မၼ်းမေႃသႂ်ႇၸႂ်လႄႈ မၼ်းဢမ်ႇၸႂ်လမ်တေႃႇသိင်ႇသမႃႇၼ ဢမ်ႇၸႂ်လမ်တေႃႇဢသၢတ်ႈ ဢမ်ႇၸႂ်လမ်တေႃႇတေဝတတ်ႈၶဝ်ၸိူဝ်းၼႆႉ။ ၼႆႉပွင်ႇၸႂ်ဝႃႈ ၵမ်ႇမဝူတ်ႈၼႃႇ ဝိပႃႇၵဝူတ်ႈၼႆႉ မၼ်းလမ်းၶိုတ်းမႃး သၵ်ႉၵဝ ဝႃႇတေႃးပတႅမ်ႇ ဢၼ်ၼႆႉမၼ်းပဵၼ်ဝိပႃႇၵဝူတ်ႈဢႃႉ။ ဝိပႃႇၵဝူတ်ႈၼႆႉ မၢင်ၸိူဝ်းၵေႃႈ မဵဝ်း ၵၢမ်ႇမၼ်းပဵၼ်ဢသိင်ႇတိယ ဝူၼ်ႉၸွမ်းမၼ်းလႆႈ။ ၵူၼ်းႁဝ်းၼိုင်ႈၵေႃႉ ႁဵတ်းၵၢမ်ႇၼႆႉ မၼ်းမိူၼ်ၵၼ်လႄႈ ဢၼ်လႆႈၶိုင်သၢင်ႈမႃး ဢတိတ်ႈၵၢမ်ႇဝၼ်းလင် လႆႈႁဵတ်းသင်မႃး မၼ်းမိူၼ်ၵၼ်လႄႈ ဢၼ်လႆႈမႃးပဵၼ်ယူႇယၢမ်းလဵဝ်ၵေႃႈ ၵေႃႉမၼ်းမိူၼ်ၵၼ်။ ၵိူတ်ႇမႃးၽႃၽႄၼင်ႇၵၼ်ၵေႃႈ ဢၼ်လႆႈမႃးပၼ်ၽွၼ်းမၼ်း ၸၢတ်ႈၼႆႉၼႆႉ ၵေႃႉတင်းၵေႃႉမၼ်းမိူၼ်ၵၼ်။ မၢင်ၵေႃႉပဵၼ်သထေးၵႂႃႇ မၢင်ၵေႃႉပဵၼ်ၵူၼ်းၽၢၼ်ၵႂႃႇ မၢင်ၵေႃႉတုၵ်ႉ မၢင်ၵေႃႉသမ်ႉ ပေႃးတုၵ်ႉၶၼႆႉ ဢၼ်ၼႆႉမၼ်းပဵၼ် ဝူတ်ႈဝၼ်းလင်ၼၼ်ႉၼႃႇ။ ၸင်ႇဝႃႈ ပေႃးမေႃပွင်ႇၸႂ် လွင်ႈလူၺ်ႈဝူတ်ႈသၢမ်ပႃး ဢၼ်ဝႃႈၼၼ်ႉ ၼႆႉပဵၼ် ၵိလေႇသဝူတ်ႈဢေႇ ၵမ်ႇမဝူတ်ႈဢေႇ ဝိပႃႇၵဝူတ်ႈဢေႇ ၸိူဝ်းၼႆႉၼႆႉ ႁဝ်းႁူႉသဵၼ်ႈတၢင်းမၢၼ်ႇမၼ်းၼႆႉ မၼ်းမီးလွင်ႈၸဵပ်းၸႂ်မၢတ်ႇၸႂ် ၼေႃႈ။ ၽြႃးပဵၼ်ၸဝ်ႈၼႆႉၵေႃႈ ယင်းဢမ်ႇလွတ်ႈလႄႈ ဝူတ်ႈဢွၼ်ႇ 12 ၼႆႉ မၼ်းၸဝ်ႈ ပဵၼ်ႁူဝ်ၶႆႈၵေႃႈပဵၼ် ၼေႃႈ ၽြႃးပဵၼ်ၸဝ်ႈၼႃႇ မႃးပဵၼ်ၽြႃးယဝ်ႉ ၼေႃႈ မႃးပဵၼ်ၽြႃး တင်းတိုၵ်ႉပဵၼ်ႁူဝ်ၶႆႈယူႇ။ ႁဵတ်းသင်လႃႇ ႁႂ်ႈပဵၼ်ၼႆ ဢမ်ႇလူဝ်ႇၵႂႃႇၼႄးပိူၼ်ႈ ၵဝ်ႁူဝ်ၶႆႈၼႆႉ မိူဝ်ႈၼႆႉ ၵွပ်ႈၵေႃႉၼၼ်ႉၵေႃႉၼၼ်ႉၼႆႉ ၽြႃးပဵၼ်ၸဝ်ႈ ဢမ်ႇႁၼ်ထိုင်ၸိူင်ႉၼႆ။ ၵမ်ႇမသၵ်ႉၵတႃႇ သမႃႇတိတ်ႉထိမႃး ဢေႃႈ ၸၢတ်ႈၵွၼ်ႇၼႆႉ ၵဝ်ယၢမ်ႈပဵၼ် ယၢမ်ႈဢဝ်ၶွၼ်ႉတွႆႇၵေႃႉႁူဝ်ပႃမႃး ၼႆ ၽြႃးပဵၼ်ၸဝ်ႈ ႁၼ်ထိုင်ၸိူင်ႉၼႆလႄႈ မၼ်းၸဝ်ႈပဵၼ်တွင်ႉႁႄႈၼႆၵေႃႈ ဢေႃႈ ၸၢတ်ႈၵွၼ်ႇ ၵဝ်ယၢမ်ႈဢဝ်ယႃတွင်ႉႁႄႈတိုၵ်းပၼ်ပိူၼ်ႈ ယႃၶီႈႁႄႈတိုၵ်းပၼ်ပိူၼ်ႈမႃး ၼႆ မၼ်းၸဝ်ႈပွင်ႇၸႂ်ၸိူင်ႉၼႆဢေႃႈ။ ဢေႃႈ ပွင်ႇဝႃႈ ၵူၼ်းဢၼ်မီး ႁူႉၸၵ်းပတိၸ်ႉၸသမုပ်ႉပၢတ်ႈ ႁူႉၸၵ်းလွင်ႈလူၺ်ႈၵၢမ်ႇ ၽွၼ်းလီၽွၼ်းႁၢႆႉၵၢမ်ႇၼႆႉၼႆ ပဵၼ်သင်မႃးၵေႃႈ မၼ်းမေႃပေႉၸႂ်။